ၼႆႉပဵၼ်ပီႈဢၢႆႈႁႃႉၸၢႆး။ ဢေႃႈ။ တၢႆပူၼ်ႉလိူဝ်ယူႇ။ ပီႈဢၢႆႈၼႆႉ ၵႂႃႇလႆႈလႅဝ်း ၵႄႈၼင်ႇသေပိူၼ်ႈ တီႈၼႂ်းမိူင်းတႆးႁဝ်း။ ၸၢႆးလူးလႃႇ ပဵၼ်ႁိုဝ် ပီႈထၢင်ႇတႄႉ ဝၼ်းၼိုင်ႈမႃး ၸၢႆးတေပဵၼ်ၵေႃႉဢၼ်တီႈ မေႃတႅမ်ႈပုင်ႇႁၢင်ႈၸၼ်ႁၢင်ႈ ၵႄႈလီသေ ၼႂ်းမိူင်းတႆးႁဝ်းလႄႈ တေၸွႆႈထႅမ်ပီႈၼွင်ႉတႆးႁဝ်းဢေႃႈ။ မႃး တူၵ်းမႆႈၶဝ်ႈ ၵႂႃႇၵိၼ်ၶဝ်ႈႁဝ်း။ ဢၢႆႈဢွင်ႇၼႆႉ တင်ႈၸႂ်ယိုဝ်းမူထိူၼ်ႇ ၵႃႈၵႃႈဢမ်ႇတိူဝ်ႉၺႃးမူထိူၼ်ႇ။ မူထိူၼ်ႇၼႆႉ ႁႃဝၢႆႇမႃးလမ်းႁဝ်း ဢွၼ်ၵၼ်လႅၼ်ႈပၢႆႈ။ ဢၢႆႈသႅင်တင်းဢၢႆႈလႅင် ပဵၼ်ႁိုဝ်လႃႇပေႃႈ။ ပေႃႈလုၵ်ႈမူႇထုၵ်ႇဢႃႈ။ ၶဝ်ၵေႃႈၶိုၼ်ႈမႃးၸွမ်းၵဝ် ၵဝ်ဝႃႈ ယႃႇပေမႃး ၵိင်ႇမႆႉတေႁၵ်းယဝ်ႉ။ သူပႂ်ႉယူႇၵႃႈၼႆႉၼႃႇ ၵဝ်တေၵႂႃႇတူၺ်းပဵၼ်။ ယႃႇပေၵႂႃႇ။ လူင် ပဵၼ်သင်။ ၵူၼ်းႁႂ်ႈၵဝ်ၶႂ်ႈလႆႈငိုၼ်း ဝိၶႃႈ ႁဝ်းလူဝ်ႇလႅၼ်ႈပၢႆႈ။ လူင် တေၵႂႃႇလႂ်။ ၶဝ်ယၢမ်ႈတၢႆပေႃႈႁဝ်း ၶႃႈတေၵႂႃႇတွပ်ႇတႅၼ်းၶိုၼ်း။ ၶႃႈမီးၶဝ်ႈယၢမ်းတၢၼ်ႇ ယႃႇပေၵႂႃႇ လူင်။ ပီႈလူင်။ သူမႄႈလုၵ်ႈယူႇၵႃႈၼႆႉဢမ်ႇလႆႈဢဝ် ပၢႆႈၵႂႃႇယူႇမိူင်းထႆးလႃႈ။ ဢီးမူၼ်း မႄႈလူဝ်ႇၸွႆႈပီႈဢၢႆႈဢေႃႈ။ ဢီးမူၼ်း ႁွင်ႉပီႈဢၢႆႈမႂ်းမႃးလႄႈ ယႃႇပေပၼ်မၼ်းၵႂႃႇ။ ပီႈလူင် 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 ပီႈလူင်။ မႄႈ ဢမ်ႇမီးၽႂ်ဢွၵ်ႇဝၼ်းၼႆႉၵႂႃႇသေၵေႃႉ၊ ႁဵတ်းသင်လႄႈ ႁဝ်းသမ်ႉလူဝ်ႇဢွၵ်ႇၵႂႃႇတီႈမိူင်းထႆးလႃႇ။ ပေႃးသူထုၵ်ႇၼီႈတီႈပိူၼ်ႈ ပေႃးႁဝ်းဢမ်ႇၵႂႃႇၵူၼ်းႁိူၼ်းၵူၼ်းယေး ၸွင်ႇတေလွတ်ႈၽေးႁႃႉ။ ၶဝ်ၼၼ်ႉမီးၼမ်ၼႃႇလူး။ ဢၢႆႈမူၼ်း မႂ်းပဵၼ်သင်ဢၢႆႈ။ မႂ်းၶႂ်ႈလဝ်ႈသင်ယူႇဢၢႆႈ ႁိုဝ်။ ၸႂ်ႈ ဢၢႆႈမူၼ်းၼႆႉ မၼ်းမဝ်းၼႃႇယဝ်ႉ၊ တူၺ်းလူး ယုၵ်ႉတေႃႇလဝ်ႈ ပေႃးဢမ်ႇပေႉလႆႈထႅင်ႈယဝ်ႉ။ ၵဝ်လူဝ်ႇၵႂႃႇယဝ်ႉ။ တိုၵ်ႉၵႂႃႇလႆႈ ဢၢႆႈမူၼ်း တိုၵ်ႉႁႃ 10 မူင်းယူႇၼႆႉ ဢၢႆႈ ၼင်ႈၵွၼ်ႇ။ ၸွင်ႇသူႁူႉဝႃႈ ဢၢႆႈမူၼ်းၼႆႉ ပေႃးၵၢင်ၶိုၼ်းမႃး မၼ်းၵူဝ်ၵူၼ်းထိူၼ်ႇယွပ်ႇမၼ်းဢေႃႈ။ ပီႈၼၢင်း။ ဢၢႆႈမူၼ်း မႂ်းၵႂႃႇလႂ်မႃးလႃႇၼႆႉ။ လႄႇတၢင်းၼွၵ်ႈ ၸွမ်းတႆးၵေႃႉမႃးဢေႃႈ။ ၵႂႃႇၵိၼ်လဝ်ႈမႃးထႅင်ႈႁႃႉ။ မဵၼ်လဝ်ႈပေႃးပဵၼ်ႁၼ်ၼႆႉ မႄႈႁဝ်းဢမ်ႇယူႇလီ ၼၢဝ်ႁႅင်းၼႃႇ၊ မိူဝ်ႈၵႆႈထၢမ်ႁႃမႂ်းယူႇၼၼ်ႉၼႆႉ။ ပဵၼ်ႁိုဝ်ၽွင်ႈၶႃႈမႄႈ။ ဢီးမူၼ်းဢိူၺ်း၊ ၽီၽဵတ်ႇလွၵ်ႇမႂ်းလႄႈ မႂ်းလႅၼ်ႈပၢႆႈမႃးႁႃႉ။ ႁဵတ်းသင်သဵင်တိူဝ်ႉၸႂ်မႂ်းပႆႇႁႅင်းလႃႇ။ ဢမ်ႇၸႂ်ႈၶႃႈမႄႈ၊ ၶႃႈဢမ်ႇပဵၼ်သင်။ မႄႈထၢမ်ႁႃၶႃႈႁႃႉ။ မႄႈၵူဝ်ဢမ်ႇမီးၶၢဝ်းယၢမ်းႁိုင်ယဝ်ႉ၊ မႄႈတေတၢႆယဝ်ႉ။ မႄႈၶႂ်ႈႁၼ်လုၵ်ႈ၊ မႄႈၶႂ်ႈလၢတ်ႈလုၵ်ႈဝႃႈ မႄႈႁၵ်ႉလုၵ်ႈၸၢႆးဢိူဝ်ႈ။ မႄႈ၊ မႄႈယႃႇပေလၢတ်ႈၸိူင်ႉၼႆ။ ၸႂ်ႈဢိူဝ်ႈၸၢႆး၊ မႄႈၸမ်တေတၢႆယဝ်ႉ။ ၸူဝ်ႈမႄႈပႆႇတၢႆ မႄႈၶႂ်ႈႁၼ်ပီႈဢၢႆႈလူင်သူဢိူဝ်ႈ လုၵ်ႈၸၢႆးဢိူဝ်ႈ။ မိူဝ်းၵွၼ်ႇၼေႃႈ။ ပီႈလူင်။ ပီႈၼၢင်း။ ၶႃႈတေပွၵ်ႈၵႂႃႇႁႃပီႈလူင်တီႈမိူင်းႁဝ်းယဝ်ႉ။ မႂ်းယွင်ႇဢဝ်ယူဝ်ႉ။ ဢၢႆႈလူင်သမ်ႉပေႃးတၢႆၵႂႃႇယဝ်ႉႁိုဝ်ဢမ်ႇႁူႉ။ ပေႃးမႂ်းၵႂႃႇၵေႃႈ ဢမ်ႇလႆႈဢဝ်ငိုၼ်းၵႃႈလႂ်ၸၢႆႇၵႃႈႁွင်ႈလႃႇ။ ၶႃႈႁွမ်ငိုၼ်းၼႆႉဝႆႉ ပုၼ်ႈတႃႇသိုဝ်ႉလူတ်ႉၶိူင်ႈမႂ်ႇ။ ၵူၺ်းၵႃႈ ဢဝ်ငိုၼ်းၼႆႉသိမ်းဝႆႉ ပုၼ်ႈတႃႇပၼ်ၵႃႈႁွင်ႈလႄႈ တေပေႃးတႃႇ 1 လိူၼ်ယူႇယဝ်ႉ။ မႂ်းတေၵႂႃႇမိူင်းႁဝ်းသေ ပွၵ်ႈၶိုၼ်းမႃးၼႂ်း 1 လိူၼ်ၼႆႉ ဢမ်ႇပဵၼ်လႆႈယူဝ်ႉ။ ၶႃႈလူဝ်ႇလႆႈႁဵတ်းၸိူင်ႉၼႆၵူၺ်းဢေႃႈ။ ၶႃႈႁူႉဝႃႈ မႄႈႁဝ်းၼႆႉ တေယူႇလႆႈဢမ်ႇႁိုင်ယဝ်ႉ။ မႄႈ ၶႃႈတေပွၵ်ႈမိူဝ်းမိူင်းႁဝ်း တေၵႂႃႇႁႃပီႈလူင်လႄႈ ႁွင်ႉမၼ်းမႃးၸူးမႄႈႁဝ်းဢေႃႈ။ ဢမ်ႇလူဝ်ႇၵႂႃႇလုၵ်ႈဢိူၺ်း၊ မီးၽေးၼမ်ၼႃႇ။ ၼႆႉပဵၼ်ပုၼ်ႈၽွၼ်းၶႃႈဢေႃႈမႄႈ။ ၸဵမ်မိူဝ်ႈပီႈဢၢႆႈလႅၼ်ႈၶဝ်ႈၵႂႃႇၼႂ်းထိူၼ်ႇ။ လုၵ်ႈဝႆႉသတိလီလီသေၵႂႃႇလႄႈၼႃႈ။ ဢိူဝ်ႈ ၸၢႆး ပဵၼ်ၸိူင်ႉႁိုဝ်ၽွင်ႈ ၶႅၼ်းမႃးယူႇႁႃႉ။ ဢေႃႈၶႃႈ ၶႅၼ်းတေၶိုၼ်းမႃးၽွင်ႈဢေႃႈၶႃႈ။ တီႈၼႆႈ တီႈလႂ်ၶႃႈၼႆႉ။ တီႈၼႆႈ ၶဝ်ႁွင်ႉဝႃႈ ဝၢၼ်ႈထုင်ႉသႃႇၼႆဢိူဝ်ႈ။ ၸိုဝ်ႈၸၢႆးဝႃႈႁိုဝ်လႃႇ။ ၶႃႈၸိုဝ်ႈၸၢႆးယီႇမူၼ်းၶႃႈ။ ပီႈဢၢႆႈတေဢမ်ႇထၢမ်လွင်ႈၼႃႈၵၢၼ်ၸၢႆးယီႇမူၼ်းယဝ်ႉၼႃႇ။ ၵူၺ်းၵႃႈ ပီႈဢၢႆႈထၢင်ႇဝႃႈ ၸၢႆးတေလႆႈယူႇတီႈၼႆႈ တေႃႇပေႃးႁၢႆလီလီဢိူဝ်ႈ။ ဢေႃႈ ၸူမ်းၶႃႈ ၶႃႈထၢင်ႇၶႃႈ။ ဢေႃႈ ယႃႇပေၵႆလုၵ်ႈ ၸၢႆးပႆႇႁၢႆလီ။ မႄႈၶဝ်ႈၽၵ်းၵေႃႈ ႁၢင်ႈႁႅၼ်းဝႆႉယဝ်ႉ။ ၵူၺ်းၵႃႈ ပီႈႁဝ်းတေလႆႈၵႂႃႇယူႇတၢင်းၼွၵ်ႈႁေ ဢွၵ်ႇၵႂႃႇႁဵတ်းၼႃႈၵၢၼ်ဢိတ်းၼိုင်ႈ ပေႃးဝႃႈႁူဝ်ၶမ်ႈၵေႃႈ တေပွၵ်ႈမႃးၶိုၼ်းၼႃႇ။ ၵေႃႈပေႃးၸၢႆးတွင်ႉမႆႈၶဝ်ႈၵေႃႈၵိၼ်ၼႃႇ။ ဢေႃႈၶႃႈ ၸူမ်းၶႃႈ။ မိူဝ်ႈၵမ်ႇၽႃႇလေႃးၵႃႉ ပႆႇတႄႇပဵၼ်မႃးၼၼ်ႉ မီးဝႆႉထႃႇဝရႃႉၽြႃးၸဝ်ႈ ဢၼ်မျၢတ်ႈမူးၸၢင်ႇ သူႇလဵဝ်ၵူၺ်းၶႃႈဢေႃႈ။ မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ၵမ်ႇၽႃႇလႄႈ ၵူႈသင်ႇၵူႈပိူင်ၶႃႈဢေႃႈ။ ၼႂ်းဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ၼၼ်ႉ ၵူၼ်းၼႆႉပဵၼ်ဢၼ်ယႂ်ႇမျၢတ်ႈ ၶိုၵ်ႉၶႅမ်ႉသုတ်းသေပိူၼ်ႈၶႃႈဢေႃႈ။ မၼ်းၸဝ်ႈၽၼ်းသၢင်ႈၵူၼ်းၸၢႆးလႄႈၵူၼ်းယိင်းသေယဝ်ႉ ႁႂ်ႈၶဝ်ယူႇသဝ်းတီႈၼႂ်းသူၼ်ဢၼ်သႃႇယႃႇၼၼ်ႉၶႃႈဢေႃႈ။ မၼ်းၸဝ်ႈသင်ႇလၢတ်ႈတီႈၶဝ်ဝႃႈ လိူဝ်သေမၢၵ်ႇမႆႉတူၼ်ႈလဵဝ်ဢၼ်မီးၼႂ်းၵၢင်သူၼ်ၼၼ်ႉ ၶဝ်ၵိၼ်လႆႈၵူႈမဵဝ်းဢၼ်မီးၼႂ်းသူၼ်ၼၼ်ႉၶႃႈဢေႃႈ။ ပေႃးၵိၼ်မၢၵ်ႇမႆႉၼႂ်းၵၢင်သူၼ်ၼၼ်ႉ တေလႆႈတၢႆၼႆၶႃႈဢေႃႈ။ ၶဝ်သွင်ၵေႃႉၼၼ်ႉ ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈသေယဝ်ႉ ၵိၼ်မၢၵ်ႇမႆႉတီႈတူၼ်ႈဢၼ်မီးၼႂ်းၵၢင်သူၼ်ၼၼ်ႉၶႃႈဢေႃႈ။ ယွၼ်ႉၶဝ်သွင်ၵေႃႉၼၼ်ႉ လိူဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ဝူတ်ႈဢၵုသူဝ်ႇၵေႃႈ ၶဝ်ႈမႃးတီႈၼႂ်းၵူၼ်းႁဝ်းၶႃႈဢေႃႈ။ ၵမ်းၼၼ်ႉ တၢင်းဢၼ်ၵပ်းသိုပ်ႇသိုၵ်းသမ်ႇၵၼ်တင်းၽြႃးပဵၼ်ၸဝ်ႈၵေႃႈ လႆႈလူႉလႅဝ်ပႅတ်ႈသေယဝ်ႉ မဵဝ်းၵူၼ်းတင်းသဵင်ႈၵေႃႈ မိူဝ်ႈလဵဝ်လႆႈယူႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈမီးတၢင်းၶိုင်ပွင်ဢၼ်ၼိုင်ႈၶႃႈဢေႃႈ။ ၵူၼ်းတင်းၼမ်တင်းလၢႆ ႁူမ်ႈပႃးသူၶဝ်ႁဝ်းၶႃႈၵေႃႈ လႆႈလိူဝ်ၵႂၢမ်းၽြႃးပဵၼ်ၸဝ်ႈမႃးၶႃႈဢေႃႈ။ ႁဝ်းၶႃႈတင်းလၢႆ လႆႈယူႇယၢၼ်ၵႆၵႃႈတီႈၽြႃးၼၼ်ႉ ယွၼ်ႉဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈႁႅင်းၼႃႇလႄႈ ၶႂ်ႈထိင်းသိမ်းတၢင်းၵပ်းသိုပ်ႇသိုၵ်းသမ်ႇႁဝ်းၶႃႈတင်းမၼ်းၸဝ်ႈၶႃႈဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈသူင်ႇသြႃႇသွၼ်လႄႈ ၵူၼ်းၽြႃးပဵၼ်ၸဝ်ႈ တႃႇတေမႃးလၢတ်ႈႁဝ်းၶႃႈ လွင်ႈတၢင်းၶိုင်ပွင်မၼ်းၸဝ်ႈၶႃႈဢေႃႈ။ လွင်ႈတၢင်းၶိုင်ပွင်မၼ်းၸဝ်ႈၼၼ်ႉၸမ်ႉ မၼ်းၸဝ်ႈတေမႃးတီႈၵမ်ႇၽႃႇလိၼ်မိူင်း တႃႇတေထိင်းသိမ်းတၢင်းၵပ်းသိုပ်ႇသိုၵ်းသမ်ႇတင်းမၼ်းၸဝ်ႈၶႃႈဢေႃႈ။ မိူဝ်ႈယၢမ်းမၼ်းထိုင်မႃးၼၼ်ႉ ၽြႃးပဵၼ်ၸဝ်ႈပွႆႇၸႂ်ႉၸဝ်ႈယေႇသုၼၼ်ႉ မႃးၼိူဝ်ၵမ်ႇၽႃႇလိၼ်မိူင်း တႃႇတေဢဝ်ဝူတ်ႈဢၵုသူဝ်ႇၵူၼ်းႁဝ်းဢွၵ်ႇပႅတ်ႈၶႃႈဢေႃႈ။ ၸဝ်ႈယေႇသုၼႆႉ တၢႆၼိူဝ်သဝ်လၵ်းဝႃးမိုဝ်းတၢင်ႁဝ်းၶႃႈ တႃႇတေဢဝ်ဢပျတ်ႈတၢင်းၽိတ်း ဢၼ်ႁဝ်းၶႃႈလႆႈႁဵတ်းပူၼ်ႉပႅၼ်ဝႆႉၼၼ်ႉၶႃႈဢေႃႈ။ မၼ်းၸဝ်ႈတၢႆပုၼ်ႈတႃႇဝူတ်ႈဢၵုသူဝ်ႇႁဝ်းၶႃႈဢေႃႈ။ မၼ်းၸဝ်ႈလႆႈၶၢမ်ႇပၼ်ဢပျတ်ႈပုၼ်ႈတႃႇႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတၵ်းလႆႈမီးတၢင်းၵပ်းသိုပ်ႇသိုၵ်းသမ်ႇတင်းၽြႃးပဵၼ်ၸဝ်ႈၼၼ်ႉၶႃႈဢေႃႈ။ ဝၢႆးသေၸဝ်ႈယေႇသုတၢႆယဝ်ႉ 3 ဝၼ်း မၼ်းၸဝ်ႈလုၵ်ႉ သေ ၵႃႈတီႈတၢင်းတၢႆ ၶိုၼ်းလိပ်းမႃးသေယဝ်ႉ မိူဝ်ႈလဵဝ် မီးယူႇတီႈၼိူဝ်မိူင်းၵၢင်ႁၢဝ်ၶႃႈဢေႃႈ။ ပေႃးႁဝ်းၶႃႈယုမ်ႇယမ်ၸဝ်ႈယေႇသုသေ ၸွမ်းလင်မၼ်းၸဝ်ႈၼႆၸိုင် မိူဝ်ႈလဵဝ်ႁဝ်းၶႃႈ တေလႆႈမီးတၢင်းၵပ်းသိုပ်ႇ သိုၵ်းသမ်ႇ ဢၼ်ထိင်းသိမ်းတင်းၽြႃးပဵၼ်ၸဝ်ႈသေယဝ်ႉ ယူႇလႆႈၸွမ်းမၼ်းၸဝ်ႈၶႃႈဢေႃႈ။ မိုဝ်းလႄႈတိၼ်ၸၢႆး ပဵၼ်ၸိူင်ႉႁိုဝ်ၽွင်ႈ။ ၶႅၼ်းမႃးၽွင်ႈယဝ်ႉၶႃႈ။ လီယဝ်ႉ လီယဝ်ႉ။ မိူဝ်ႈၶႃႈတူၺ်းပပ်ႉလိၵ်ႈၼႆႉ ၶႃႈႁူႉဝႃႈ ပဵၼ်ဢၼ်လီပႃးၸႂ်ၼႃႇ။ မိူဝ်ႈၶႃႈလႆႈဢၢၼ်ႇတူၺ်းၼၼ်ႉ ၶႃႈဢမ်ႇပေႃးပွင်ႇၸႂ်လီ။ ဢၢၼ်ႇၵႂႃႇတူၺ်းထႅင်ႈလႄႈ။ မိူဝ်ႈပူၼ်ႉမႃး 5 ပီၼၼ်ႉ မီးၸၢႆးၼုမ်ႇၵေႃႉၼိုင်ႈ ယူႇဝႆႉၼႂ်းထိူၼ်ႇႁိုင်သေ ႁဝ်းၸင်ႇႁွင်ႉမႃးတီႈႁိူၼ်း လႄႈလဵင်ႉၶဝ်ႈမၼ်း။ မိူဝ်ႈမၼ်းမႃးႁၼ်ပပ်ႉလိၵ်ႈၼႆႉ မၼ်းၵေႃႈမႃးဢၢၼ်ႇ ပႃးၸႂ်ပႃးၶေႃးသေ ဢၢၼ်ႇၵမ်းလဵဝ်။ မၼ်းဢမ်ႇယူႇႁိုင် မၼ်းမိူဝ်းၶိုၼ်းတီႈႁိူၼ်းဝၢၼ်ႈပၢင်ႇယဝ်ႉ။ ပေႃးပဵၼ်ၵူၼ်းဝၢၼ်ႈပၢင်ႇ ၸိုဝ်ႈမၼ်းဝႃႈႁိုဝ်ၶႃႈလႃႇ။ ႁဝ်းထၢင်ႇတႄႉပဵၼ်ၸၢႆးလူင်ယဝ်ႉ။ ၵူၺ်းၵႃႈ ႁဝ်းလႆႈငိၼ်းၶၢဝ်ႇဝႃႈၼၼ်ႉဢမ်ႇလီ ထုၵ်ႇပိူၼ်ႈမႃးယႃႉဝႃႈၼၼ်ႉ ႁၼ်တေႃႇမိူဝ်ႈလဵဝ် ႁဝ်းဢမ်ႇလႆႈငိၼ်းၶၢဝ်ႇထႅင်ႈယဝ်ႉ။ ယႃႇပေပႅတ်ႉ။ ပဵၼ်သင်ၵေႃႈလႃႇၼႆႉ။ ဢီးမူၼ်း ဢီးမူၼ်း။ ၸၢႆးဢီးမူၼ်း ၸၢႆးဢီးမူၼ်း ၸၢႆးဢီးမူၼ်းဢိူၺ်း ႁဵတ်းသင်လႄႈမႃးၼင်ႈယူႇတီႈၼႆႈလႃႇ။ ယႃႇပေၵူဝ်ၼႃႈ ပီႈဢၢႆႈၶႂ်ႈမႃးၸွႆႈၸၢႆးႁဝ်းဢိူဝ်ႈ။ ပဵၼ်ၸိူင်ႉႁိုဝ်။ ၶႃႈဢမ်ႇပေႃးယူႇလီ ၶႃႈတူၵ်းၸႂ်လႄႈၵူဝ်ၼႃႇဢေႃႈ။ ယႃႇပေၵူဝ်ၼႃႈ မီးၽူႈၵေႃႉၼိုင်ႈ တီႈယႂ်ႇမႄႈလိူဝ်သေ ယႂ်ႇမႄႈလိူဝ်တီႈဝိၺိၺ်ႇတင်းသဵင်ႈလႄႈ ယႂ်ႇမႄႈသေလပ်းသိင်ႇ ၵွပ်ႈပိူဝ်ႈဝႃႈ မၼ်းၸဝ်ႈၶႂ်ႈၸွႆႈႁဝ်း။ သူလၢတ်ႈလွင်ႈသင်ၼႆႉ။ ဢၼ်ယႂ်ႇမႄႈသေပိူၼ်ႈၼႆႉ မီးၽြႃးၸဝ်ႈယေႇသုၵူၺ်းဢိူဝ်ႈ။ မၼ်းၸဝ်ႈတေၸွႆႈပၼ်ႁဝ်းလႆႈတၢင်းလွတ်ႈလႅဝ်း ႁႂ်ႈတၢင်းၵူဝ်ႁဝ်းႁၢႆၼၼ်ႉၼႃႇ။ ႁဝ်းတေသူးတွင်းပၼ်သူ ၸွင်ႇၸၢႆးၶႂ်ႈႁပ်ႉဢဝ်ႁိုဝ်။ ဢေႃႈၶႃႈ။ သူးတွင်းပၼ်ၼေႃႈ။ ၽြႃးပဵၼ်ၸဝ်ႈၶႃႈ ၶႃႈယုမ်ႇမၢတ်ႈဝႃႈ ၽြႃးပဵၼ်ၸဝ်ႈသၢၵ်ႈလိပ်းယူႇလႄႈ ၽြႃးပဵၼ်ၸဝ်ႈပၼ်တၢင်းၼိမ်သဝ်းလႆႈၶႃႈ။ ၶႃႈယွၼ်းသူးပၼ်တီႈၸၢႆးယီႈမူၼ်း ႁႂ်ႈလႆႈတၢင်းၼိမ်သဝ်းလႄႈ တၢင်းၵူဝ်ႁႄမၼ်း လႆႈၶႅၼ်းႁၢႆသေၵမ်းၶႃႈ။ ယွၼ်းသူးၼႂ်းၸဝ်ႈယေႇသုၶရိၸ်ႈၶႃႈ။ ဢႃႇမဵၼ်ႇ။ ပဵၼ်ၸိူင်ႉႁိုဝ်မႃးၽွင်ႈ လီၶိုၼ်ႈမႃးဢဝ်ၼႄႇ။ ၶႃႈဢမ်ႇပေႃးၶႂ်ႈမေႃလၢတ်ႈ ၵူၺ်းၵႃႈ ၶႃႈႁူႉဝႃႈ ၶႃႈလီမႃးၼမ်ၼႃႇဢေႃႈ။ ၶႃႈၶႂ်ႈလၢတ်ႈထိုင်ၽဝၶႃႈ။ ၼႂ်းၽဝၶႃႈၼႆႉ မီးတၢင်းတူၵ်းသုမ်းၼမ်ၼႃႇဢေႃႈ။ တီႈဢၼ်ၵၢၼ်တူၵ်းသုမ်းဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇ။ ပီႈဢၢႆႈၶႃႈ ၸိုဝ်ႈၸၢႆးလူင်ၶႃႈ။ မိူဝ်ႈဢူႈၶႃႈလႆႈလူႉၵႂႃႇၼၼ်ႉ ပီႈဢၢႆႈၶႃႈ မၼ်းၶႂ်ႈတွပ်ႇတႅၼ်းၶိုၼ်းသေ လႆႈယိပ်းလႅဝ်းသေ လႅၼ်ႈၶဝ်ႈၵႂႃႇၼႂ်းထိူၼ်ႇ။ ၵူၺ်းၵႃႈ ၶႃႈလႅၼ်ႈၸွမ်းဢမ်ႇလႆႈ ၵွပ်ႈပိူဝ်ႈၶႃႈၶီႈၵူဝ်ၼႃႇဢေႃႈ။ လွင်ႈဢၼ်တူၵ်းသုမ်းၶွင်ၸၢႆးၼႆႉတႄႉ ပီႈဢၢႆႈဢမ်ႇႁူႉ။ ၵူၺ်းၵႃႈ တီႈပီႈဢၢႆႈႁူႉၼႆႉ ၸဝ်ႈယေႇသုၸွႆႈလႆႈ လွတ်ႈတၢင်းလွတ်ႈလႅဝ်းလႆႈ ပုၼ်ႈတႃႇတီႈၵၢၼ်တူၵ်းသုမ်းၶွင်ၸၢႆးၼႆႉ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသုလူင်းမႃးၵိူတ်ႇၼႂ်းလေႃးၵႃႉၼႆႉ ပုၼ်ႈတႃႇတေၵႄႇၶျွတ်ႈၵူၼ်းႁဝ်းၵူႈၵေႃႉ။ ၶႃႈဢမ်ႇႁူႉလွင်ႈၸိူဝ်းၼႆႉ။ ၵူၺ်းၵႃႈ မိူဝ်ႈလဵဝ် ၶႃႈၶႂ်ႈၵႂႃႇႁႃ ပီႈဢၢႆႈၶႃႈၸၢႆးလူင်ၵူၺ်းဢေႃႈ။ ပေႃးၸိူင်ႉၼႆၵေႃႈ ႁဝ်းပွၵ်ႈမိူဝ်းႁိူၼ်းၵွၼ်ႇၼေႃႈ။ ပီႈဢၢႆႈလူဝ်ႇလႆႈ လူဝ်ႇလၢတ်ႈပၼ်ထႅင်ႈ ၸၢႆးမီးတင်းၼမ်ၼႃႇ။ လွင်ႈတၢင်းၸိူဝ်းၼႆႉ ပီႈဢၢႆႈတေလၢတ်ႈၼႄ။ ၸၢႆးလူင်ၼႆႉ ၽႅဝ်မႃးတီႈၼႆႈသေ မၼ်းၶႂ်ႈႁူႉဝႃႈ ၵေႃႉလႂ်ဢဝ်ပေႃႈမၼ်းတၢႆၼႆဢေႃႈ။ ပီႈဢၢႆႈထၢင်ႇတႄႉ ၵူၼ်းတီႈမႃးယွၼ်းၼီႈၼၼ်ႉယူဝ်ႉ တီႈလႆႈဢဝ်ပေႃႈမၼ်းတၢႆၼၼ်ႉ။ ၸၢႆးလူင်ၼႆႉ ႁၼ်ၵူၼ်းႁၢႆႉၼၼ်ႉ ပဵၼ်ၵူၼ်းၼုမ်ႇၵူၺ်းလႄႈ မၼ်းတူၵ်းၸႂ်လႄႈၵူဝ်ၼႃႇ။ မၼ်းႁူႉဝႃႈ မၼ်းလႆႈႁဵတ်းၽိတ်းဢၼ်ယႂ်ႇလူင်ယဝ်ႉ။ တီႈၼႂ်းပိၺ်ႇၺၢပ်ႈႁႃႈပိူင်ၼၼ်ႉ မၼ်းလႆႈႁဵတ်းၽိတ်းဢၼ်ၼိုင်ႈယဝ်ႉလႄႈ မၼ်းလူဝ်ႇလႆႈသၢႆႈတႅၼ်းပၼ်ၶိုၼ်းတၢင်းၽိတ်းမၼ်း။ ႁဝ်းၵူႈၵေႃႉၵေႃႈ လူဝ်ႇလႆႈသၢႆႈတႅၼ်းၶိုၼ်းဢေႃႈ။ ၵွပ်ႈပိူဝ်ႈတၢင်းၽိတ်းမၼ်းလႄႈ မၼ်းဢမ်ႇႁတ်းပွၵ်ႈမိူဝ်းၶိုၼ်းႁိူၼ်းမၼ်းယဝ်ႉ။ ၸၢႆးလူင်ၼႆႉ မၼ်းလႆႈသွၵ်ႈႁႃလွၵ်းလၢႆးမၼ်း တႃႇတေပူၼ်ႉလွတ်ႈဢပျတ်ႈ တီႈဢၼ်မၼ်းလႆႈႁဵတ်းၽိတ်းမႃးၼၼ်ႉဢေႃႈ။ ၸၢႆးလူင်ၼႆႉ မၼ်းလႆႈၶဝ်ႈၵႂႃႇၼႂ်းထိူၼ်ႇသေ ၵႂႃႇၵမ်ၵျၢင်ႉတြႃး တႃႇတေလႆႈတၢင်းၼိမ်ၸႂ်။ ၵူၺ်းၵႃႈ မၼ်းၵေႃႈဢမ်ႇႁဵတ်းၸွမ်းလႆႈလႄႈ ဢမ်ႇလႆႈတၢင်းၼိမ်သဝ်းဢေႃႈ။ မိူဝ်ႈႁဝ်းၵႂႃႇထူပ်းၺႃးၸၢႆးလူင်ၼၼ်ႉ မၼ်းဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉပဵင်းပေႃးလႄႈ မၼ်းဢူၼ်ႈဢွၼ်ႇႁႅင်းၼႃႇသေ မၼ်းၵေႃႈၸမ်တေတၢႆယဝ်ႉဢေႃႈ။ ႁဝ်းႁွင်ႉၸၢႆးလူင်မႃးယူႇၸွမ်းႁဝ်းႁိုင်ဝႆႉဢေႃႈ။ တေႃႇထိုင်မၼ်းပေႃးယူႇလီမႃးၼၼ်ႉၼႃႇ မၼ်းၵေႃႈလႆႈဢၢၼ်ႇပပ်ႉလိၵ်ႈၼႆႉမိူၼ်ၵၼ်ဢေႃႈ။ ၶႂ်ႈႁူႉဝႃႈ ပေႃးလွင်ႈၼႆႉပဵၼ်တႄႉၸိုင် လွင်ႈၸိူဝ်းၼႆႉ လုၵ်ႉတီႈလႂ်မႃး မၼ်းၶႂ်ႈႁူႉတင်းသဵင်ႈတင်းမူတ်းၼၼ်ႉဢေႃႈ။ ဢၼ်ၶႃႈႁူႉၼႆႉ ဢမ်ႇမီးၵူၼ်းၵေႃႉလႂ် တဵမ်ထူၼ်ႈၸွမ်းတၢင်းလီလႄႈ ႁဵတ်းလႆႈၵူႈၸိူဝ်ႉၵူႈပိူင်။ ၵူၺ်းၵႃႈ ၵွပ်ႈသင်လႄႈ ၸဝ်ႈယေႇသု ယွမ်းၸုၼ်ႉပုၼ်ႈတႃႇႁဝ်းလႃႇ။ မၼ်းၵေႃႈပဵၼ်ၵူၼ်းၵူၺ်းလူး။ ၽြႃးပဵၼ်ၸဝ်ႈလူင်းမႃးၼႂ်းလေႃးၵႃႉၼႆႉ မိူၼ်ၸိူင်ႉၼင်ႇၵူၼ်းႁဝ်းၵူၺ်းဢေႃႈ။ မၼ်းၸဝ်ႈ ၸိုဝ်ႈမၼ်းႁွင်ႉဝႃႈ ၸဝ်ႈယေႇသုၼႆဢေႃႈ။ မၼ်းၸဝ်ႈဢမ်ႇမီးဢပျတ်ႈသင် ၵူၺ်းၵႃႈ မၼ်းလႆႈမႃးတၢႆတႅၼ်းပုၼ်ႈတႃႇဢပျတ်ႈၵူၼ်းႁဝ်းလႄႈ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉ လႆႈႁပ်ႉဢဝ်တၢင်းလီလႄႈ လႆႈပူၼ်ႉလွတ်ႈဢပျတ်ႈဢေႃႈ။ ပေႃးမၼ်းၸဝ်ႈဢမ်ႇယၢမ်ႈႁဵတ်းတၢင်းၽိတ်းၼႆၸိုင် ၵွပ်ႈသင်လႄႈ မၼ်းၸဝ်ႈလႆႈႁပ်ႉၶၢမ်ႇဢဝ်တၢမ်ႇၼၵ်းထၢၼ်ႇၼႆႉလႃႇ။ ႁဝ်းတေဢၢၼ်ႇၼႄ ၶေႃႈၵႂၢမ်းၵျၢမ်းလိၵ်ႈၶေႃႈၼိုင်ႈၼေႃႈ။ ၼႂ်းၵျၢမ်းဢိသႃႇယႃႉ ၶေႃႈယႂ်ႇ 53 ၶေႃႈလဵၵ်ႉ 5 လၢတ်ႈဝႆႉဝႃႈ ၵူၺ်းၵႃႈ ၵွပ်ႈပိူဝ်ႈဢပျတ်ႈႁဝ်းၼၼ်ႉလႄႈ မၼ်းလႆႈၶၢမ်ႇတၢင်းဢၼ်တႅင်းသႂ်ႇမၢတ်ႇၸဵပ်းၼႃႇလူင်လၢင် ဢိၵ်ႇတင်းဢၼ်လႆႈၶၢမ်ႇတၢင်းဢၼ်ၶိုတ်ႈလႅဝ်ၵႂႃႇ ၵွပ်ႈပိူဝ်ႈတၢင်းဢၼ်ႁဝ်းလႆႈၵမ်ၵျၢင်ႉဢၼ်ဢမ်ႇတြႃးၼၼ်ႉဢေႃႈ။ ႁဝ်းလႆႈႁွတ်ႈထိုင်တၢင်းဢၼ်ၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈဝေႇတၼႃႇၽေးတၢမ်ႇဢၼ်မၼ်းၸဝ်ႈလႆႈၶၢမ်ႇၼၼ်ႉသေလႄႈ ႁဵတ်းႁႂ်ႈႁဝ်းႁၢႆလီလီ လူၺ်ႈတၢင်းဢၼ်ပိူၼ်ႈဢဝ်တႃမိုဝ်းပေႃႉထုပ်ႉမၼ်းၼၼ်ႉဢေႃႈ။ ၶေႃႈၵႂၢမ်းပရေႃးၽႅတ်ႉဢိသႃႇယႃႉလၢတ်ႈဝႆႉ ၵွၼ်ႇၸဝ်ႈယေႇသုတေမႃး 400 ပီၼၼ်ႉဢေႃႈ။ ၸဝ်ႈယေႇသုၼႆႉ ဢမ်ႇလႆႈႁဵတ်းတၢင်းၽိတ်းသင် ၵူၺ်းၵႃႈ မၼ်းၸဝ်ႈလႆႈၶၢမ်ႇၼိပ်ႉၸၢၵ်ႈ ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်းႁဝ်းၼၼ်ႉဢေႃႈ။ ၵွပ်ႈပိူဝ်ႈဝႃႈ ႁွႆးၸဵပ်းမၼ်းၸဝ်ႈၼၼ်ႉလႄႈ ႁဝ်းလႆႈၶၢမ်ႇယုတ်းယႃလႄႈ လႆႈယူႇလီယူႇၼၼ်ႉဢေႃႈ။ မိူဝ်ႈၸၢႆးလူင်မီးယူႇၸွမ်းႁဝ်းၼၼ်ႉ ႁဝ်းလႆႈဢုပ်ႇၵၼ်ၵူႈၶမ်ႈဢေႃႈ။ တေႃႇထိုင်မၼ်းပေႃးယူႇလီမႃးၼၼ်ႉဢေႃႈ။ မီးဝၼ်းၼိုင်ႈ မၼ်းလၢတ်ႈဝႃႈ မၼ်းၶႂ်ႈပွၵ်ႈမိူဝ်းၵႂႃႇတီႈဝၢၼ်ႈမၼ်းသေ မၼ်းၵေႃႈလႆႈပွၵ်ႈမိူဝ်းၵႂႃႇဢေႃႈ။ ႁဝ်းၵေႃႈဢမ်ႇလႆႈငိၼ်းလွင်ႈမၼ်းထႅင်ႈယဝ်ႉ။ မီးၵူၼ်းၵႂႃႇႁႃပီႈဢၢႆႈသူယူႇဢေႃႈ။ ၵူၺ်းၵႃႈ ႁဝ်းဢမ်ႇႁူႉဝႃႈမၼ်းပဵၼ်ႁိုဝ်။ ပီႈဢၢႆႈသူၼႆႉ ၵႆႉႁဵတ်းဢၼ်ပဵၼ်ၽေးၼႃႇ။ မၼ်းၶႂ်ႈဢဝ်တူဝ်မၼ်းတၢႆလၢႆပွၵ်ႈယဝ်ႉ။ မၼ်းႁဵတ်းႁႂ်ႈႁဝ်းယၢပ်ႇၸႂ်ၸွမ်းၼႃႇလူင်။ ၸႂ်ႈယဝ်ႉ၊ မၼ်းပဵၼ်ၵူၼ်းမဵဝ်းၸိူင်ႉၼၼ်ၶႃႈဢေႃႈ။ သူဢမ်ႇလူဝ်ႇႁႂ်ႈႁဝ်းၵႂႃႇၸွမ်းၼႄႇ၊ ႁဝ်းၶႂ်ႈၸွႆႈသူဢေႃႈ။ ဢမ်ႇလူဝ်ႇၶႃႈ၊ ၶႃႈႁူႉဝႃႈ ပီႈဢၢႆႈမီးၵၢၼ်ၼမ်ၼႃႇ။ ၸူမ်းၶႃႈ တီႈၸွႆႈၶႃႈ ၶေႃသွင်ၵေႃႉပီႈၼွင်ႉမႃးတင်းၼမ်ယဝ်ႉၶႃႈ။ ၸႂ်ႈဢိူဝ်ႈ ၸၢႆး၊ မႄႈၸမ်တေတၢႆယဝ်ႉ။ ၸူမ်းမႄႈပႆႇတၢႆ မႄႈၶႂ်ႈႁၼ်ပီႈဢၢႆႈလူင်သူဢိူဝ်ႈ လုၵ်ႈၸၢႆးဢိူဝ်ႈ။ ၽြႃးပဵၼ်ၸဝ်ႈ ၽူႈဢၼ်ၽၼ်းသၢင်ႈတင်းသဵင်ႈတင်းလူင်တီႈၶႃႈ။ ၶႃႈႁူႉဝႃႈ ၸဝ်ႈယူႇၸွမ်းၶႃႈတီႈၼႆႈ။ ၵႅတ်ႇၶႄၵင်ႈၶႃႈသေၵမ်း။ ၶႃႈဢိင်ပိုင်ႈၼႂ်းၸိုဝ်ႈသဵင်ၸဝ်ႈယေႇသုတီႈၶႃႈ။ ဢႃႇမဵၼ်ႇ။ မၼ်းၵိူတ်ႇဢီႈသင်ၶိုၼ်ႈ။ မူႇဝၢၼ်ႈၶႃႈ ႁၢႆၵႂႃႇတီႈလႂ်။ ႁိူၼ်းပူႇၵၢင်ႉၼႆႉ ၵႂႃႇလႂ်ၶႃႈၼႆႉ။ ၵႂႃႇၼႆႉၶႃႈ ႁိူၼ်းပူႇၵၢင်ႉၼႆႉ တၢင်းၼႆႉ ၵႂႃႇၼႆႉၵေႃႈ ယၢဝ်း ၶႃႈ ၸူမ်းၶႃႈ။ မႂ်ႇသုင်ၶႃႈလုင်း။ ၸႂ်ႈမႃးႁႃၽႂ် ၼင်ႈၵွၼ်ႇလႄႈ။ ဢေႃႈ လုင်းၵၢင်ႉထုၼ်း ၶႃႈတူၺ်းလုင်းႁဝ်းလႅၵ်ႈလၢႆႈဝႆႉလႃႈ။ ၸႂ်ႈပဵၼ်ၽႂ်ၼႆႉ တွင်းလႃႇၼႆႉ။ ဢေႃႈၶႃႈ ၶႃႈၸိုဝ်ႈၸၢႆးယိမူၼ်းၶႃႈ။ ၶႃႈပဵၼ်လုၵ်ႈၸၢႆးလုင်းၵႃႇၼႃႉ။ ၶႃႈၶႂ်ႈႁႂ်ႈလုင်းႁဝ်းၸွႆႈၶႃႈဢိတ်းၼိုင်ႈၶႃႈဢေႃႈ။ ဢိူဝ်ႈ လီဢၢမ်းၼႃႇ မႂ်းၼႆႉပဵၼ်ၼွင်ႉၸၢႆးလူင်ဢႃႈ။ တႄႇၸႃႉမႂ်းဢွၵ်ႇဝၢၼ်ႈၵႂႃႇၼႆႉ ၵဝ်ၵေႃႈလႅၵ်ႈလၢႆႈမႃးၼမ်ၼႃႇယဝ်ႉ။ ဢေႃႈ ၶႃႈဢမ်ႇပေႃးမီးၶၢဝ်းယၢမ်းၼမ် ၵွပ်ႈပိူဝ်ႈဝႃႈ မႄႈၶႃႈဢမ်ႇပေႃးယူႇလီ ၶႃႈလူဝ်ႇလႆႈပွၵ်ႈမိူဝ်းတီႈမိူင်းထႆးဝႆးဝႆးဢေႃႈ။ ၸွင်ႇလုင်းႁူႉၶႃႈႁႃႉ ဝႃႈပီႈဢၢႆႈၶႃႈၸၢႆးလူင်ၼႆႉ ယူႇတီႈလႂ်ၶႃႈ။ ဢိူဝ်ႈ ၵဝ်ႁူႉဢိူဝ်ႈ။ ပေႃးၵဝ်တေလၢတ်ႈၼႄၸိုင် ၵဝ်ၵူဝ်မႂ်းၸႂ်လဵၵ်ႉၶေႃးၶူမ်ဢိူဝ်ႈ။ ဢေႃႈ ဢမ်ႇပဵၼ်သင်ၶႃႈ။ ၶႃႈၶႂ်ႈႁူႉလွင်ႈပီႈဢၢႆႈၶႃႈၸၢႆးလူင်ၶႃႈဢေႃႈ။ ပီႈဢၢႆႈမႂ်းၸၢႆးလူင်ၼၼ်ႉ တၢႆၵႂႃႇယဝ်ႉ။ ပေႃးပဵၼ်လႆႈၶမ်ႈၼႆႉ ႁႂ်ႈႁဝ်းမႃးၸူႉတုမ်ၵၼ်သေ တႃႇၵဝ်တေလႆႈၼႄလွင်ႈၼႆႉထႅင်ႈ ႁႂ်ႈပဵၼ်တီႈဢၼ်ယုၵ်ႉယွင်ႈလႄႈ တႃႇမၢႆတွင်းဝႆႉ။ မိူဝ်ႈၸၢႆးလူင်ပွၵ်ႈမႃးတီႈႁဝ်းၼၼ်ႉ ပဵၼ်ဝၼ်းဢၼ်ပေႃႈမၼ်းလႆႈတၢႆၵႂႃႇယဝ်ႉ လႆႈပီၼိုင်ႈ။ ၵူၼ်းဝၢၼ်ႈႁဝ်းၵေႃႈ ၸႂ်လဵၵ်ႉလွင်ႈၼႆႉယူႇဢိူဝ်ႈ။ ဢမ်ႇၸႂ်ႈဝႃႈ ၸႂ်လဵၵ်ႉလွင်ႈၵူၼ်းႁၢႆႉၶဝ် မႃးႁဵတ်းႁၢႆႉႁဵတ်းမိူၵ်ႈတေႃႇႁဝ်းၵူၺ်း။ ၶဝ်မႃးလွၵ်ႇႁဝ်းဝႆႉထႅင်ႈ၊ ၶဝ်တေမႃးထႅင်ႈမိူဝ်ႈလႂ် ႁဝ်းဢမ်ႇႁူႉ။ မိူဝ်ႈၸၢႆးလူင်ပွၵ်ႈမႃးၶိုၼ်းၼႂ်းဝၼ်းၼႆႉ မၼ်းလႅၵ်ႈလၢႆႈဝႆႉဢိူဝ်ႈ။ ၵဝ်ႁူႉတႄႉတႄႉဝႃႈဝႃႈ မီးၼိုင်ႈၸိူဝ်ႉၼိုင်ႈပိူင် ႁဵတ်းႁႂ်ႈမၼ်းလႅၵ်ႈလၢႆႈၼၼ်ႉဢိူဝ်ႈ။ ႁဝ်းလႆႈလၢတ်ႈတေႃႇၵၼ်ႁိုင်ဝႆႉဢိူဝ်ႈ။ လၢတ်ႈလွင်ႈယၢပ်ႇၸႂ်မႆႈၸႂ်သေတႃႉၵေႃႈ ႁဝ်းယင်းမီးၵႂၢမ်းမူၼ်ႈသိူဝ်းယူႇ။ ၶႂ်ႈဝႃႈသင်ၼႆႉ။ ၶႃႈၶႂ်ႈလၢတ်ႈတၢင်းႁၵ်ႉၽြႃးပဵၼ်ၸဝ်ႈလႄႈ ၵၢၼ်မိုတ်ႈၵိုဝ်းၸွမ်းမၼ်းၸဝ်ႈၼၼ်ႉဢေႃႈ။ မၼ်းၸဝ်ႈႁၵ်ႉႁဝ်းၶႃႈ ၼမ်လိူဝ်သေဢၼ်ႁဝ်းၶႃႈၼႆႉ ႁၵ်ႉၵူၼ်းႁိူၼ်းၵူၼ်းယေးၼၼ်ႉဢေႃႈ။ ပေႃးႁဝ်းၶႃႈၶႂ်ႈႁပ်ႉဢဝ်တၢင်းႁၵ်ႉၽြႃးပဵၼ်ၸဝ်ႈၼႆ လူဝ်ႇယွမ်းႁပ်ႉဝႃႈ ၸဝ်ႈယေႇသုတၢႆတႅၼ်းပုၼ်ႈႁဝ်းၼၼ်ႉဢေႃႈ။ ၵွပ်ႈသင်လႄႈ ႁဝ်းလူဝ်ႇယွမ်းႁပ်ႉၼႆၸိုင် လွင်ႈတၢင်းလီဢၼ်ႁဝ်းၶႃႈႁဵတ်းသၢင်ႈၼၼ်ႉ ဢမ်ႇၵႄႇၶျွတ်ႈႁဝ်းၶႃႈလႆႈလႄႈ ၶႃႈၸင်ႇလိူၵ်ႈဢဝ်သဵၼ်ႈတၢင်းဢၼ်မႂ်ႇယဝ်ႉဢေႃႈ။ ၵဝ်လႆႈဢုပ်ႇၸွမ်းမၼ်းလၢႆဝၼ်းဢိူဝ်ႈ။ ဢမ်ႇႁၼ်ၸွမ်းၵႂၢမ်းဝူၼ်ႉဢၼ်မၼ်းလၢတ်ႈၼၼ်ႉလႄႈ မၼ်းၵေႃႈပွၵ်ႈမိူဝ်းၵႂႃႇဢိူဝ်ႈ။ ၵူၼ်းႁၢႆႉၶဝ်လွၵ်ႇႁဝ်းဝႆႉႁိုင်ၼႃႇယဝ်ႉ။ မီးၶိုၼ်းၼိုင်ႈ ၶဝ်ၵေႃႈၵိုင်ႉၵၢင်ႉၶဝ်ႈမႃးတိုၵ်းႁဝ်း။ ၵဝ်ၵေႃႈလႆႈဢွၼ်ၵူၼ်းဝၢၼ်ႈတင်းမူတ်း ပႆမႅပ်ႇတီႈၼႂ်းထိူၼ်ႇဝႆႉဢိူဝ်ႈ။ ၵူၺ်းၵႃႈ ၶဝ်ၵေႃႈဢမ်ႇထွမ်ႇၵႂၢမ်းၵဝ်သေလႄႈ ၶဝ်ၵေႃႈပႆမႅပ်ႇဝႆႉယူႇႁင်းၽႂ်ႁင်းမၼ်းဢိူဝ်ႈ။ ၵူႈၵေႃႉယႃႇပေၵူဝ်ၼႃႈ၊ ၶႃႈၵေႃႈဢမ်ႇၵူဝ်။ ၵႂၢမ်းႁၵ်ႉၽြႃးပဵၼ်ၸဝ်ႈဢၼ်တဵမ်ထူၼ်ႈၼၼ်ႉ ဢဝ်တင်းၵူဝ်ၶႃႈပႅတ်ႈယဝ်ႉ။ ၽြႃးပဵၼ်ၸဝ်ႈပဵၼ်တၢင်းႁၵ်ႉလႄႈ မၼ်းၸဝ်ႈမီးဝႆႉယူႇတီႈၼႆႈ။ ႁွင်ႉႁႃမၼ်းၸဝ်ႈလႄႈ မၼ်းၸဝ်ႈပဵၼ်ၵႂၢမ်းတွပ်ႇႁဝ်းဢေႃႈ။ ၵႂၢမ်းၵူဝ်လႄႈၵႂၢမ်းတၢႆ ဢမ်ႇမီးဢႃႇၼႃႇၼိူဝ်ႁဝ်းလႆႈ။ လုင်းၵၢင်ႉထုၼ်း ၸူးၶဝ်လႅၼ်ႈၵႂႃႇပႆပုၼ်ႉၶႃႈၼႃႈ။ ဝႆးဝႆး ပႆပႆ။ ၵွပ်ႈပိူဝ်ႈၸၢႆးလူင်လႆႈတၢႆတႅၼ်းၵူၼ်းၼႂ်းဝၢၼ်ႈႁဝ်းယဝ်ႉလႄႈ ႁဝ်းၸိူဝ်းၼႆႉၸင်ႇလႆႈလွတ်ႈတၢင်းတၢႆမႃးဢိူဝ်ႈ။ ဢၼ်ၸၢႆးလူင်လၢတ်ႈဝႃႈ သဵၼ်ႈတၢင်းၵႄႇၶျွတ်ႈၼၼ်ႉ ပဵၼ်လွင်ႈဢၼ်ၸဝ်ႈယေႇသုတၢႆတႅၼ်းႁဝ်း။ ၼင်ႇႁိုဝ်တေလႆႈႁပ်ႉဢဝ်တၢင်းၵႄႇၶျွတ်ႈဢိူဝ်ႈ။ ႁဝ်းဢိင်ပိုင်ႈတူဝ်ၸဝ်ႈၵဝ်ႇၼႆႉ ဢမ်ႇလႆႈတၢင်းၵႄႇၶျွတ်ႈသေ ဢမ်ႇၵႃး လႆႈႁွတ်ႈထိုင်တၢင်းလူႉလႅဝ်ၵူၺ်းဢိူဝ်ႈ။ ပႃႇသႃႇပီႈဢၢႆႈၶႃႈၼႆႉ ၸွင်ႇမီးၵူၼ်းမႃးၼမ်ၶႃႈႁႃႉ။ ၵျၢၵ်ႈလိုဝ်ႈသေပိူၼ်ႈယဝ်ႉ ၵဝ်ဢမ်ႇတွၼ်ႉႁၼ်ၵူၼ်းၼမ်ထၢၼ်ႇၼႆႉသေပွၵ်ႈ။ ဢိူဝ်ႈ ၵဝ်တေလၢတ်ႈၼႄသူၶဝ် ၼႂ်းၶေႃႈၵႂၢမ်းၽြႃးပဵၼ်ၸဝ်ႈမီးဝႆႉၼၼ်ႉ။ ႁဝ်းၵမ်းၵမ်းလႆႈၶၢမ်ႇတုၵ်ႉၶ ၵိၼ်းၸႂ်ဢေႃႈ။ ၵူၺ်းၵႃႈ ဢမ်ႇလႆႈႁွတ်ႈတၢင်းဢၼ် ႁၵ်းႁိၵ်းလူႉလႅဝ်။ မၢင်ပွၵ်ႈႁဝ်းၶႆႈၸႂ်ဢမ်ႇၶိုတ်းဢမ်ႇထိုင်ဢေႃႈ။ ၵူၺ်းၵႃႈ ၸႂ်ဢမ်ႇလူႉသေပွၵ်ႈ။ ႁဝ်းမီးယၢၼ်ႇသူႇၼမ်ၼႃႇဢေႃႈ။ ၵူၺ်းၵႃႈ ႁဝ်းဢမ်ႇတွၼ်ႉၵၢင်းလွတ်ႈတၢင်းၵေႃႉသႄႈ။ ႁဝ်းယၢမ်ႈလႆႈၶၢမ်ႇပိူၼ်ႈပေႃႉပိူၼ်ႈထုပ်ႉလၢႆပွၵ်ႈဢေႃႈ။ ၵူၺ်းၵႃႈ ဢမ်ႇလႆႈႁွတ်ႈထိုင်တၢင်းဢၼ်လူႉလႅဝ်ၵႂႃႇဢေႃႈ။ ၸၢႆးယီႈမူၼ်း လူဝ်ႇလႆႈလၢတ်ႈလွင်ႈၼႆႉပၼ်တီႈမႄႈလႄႈၵူႈၵေႃႉဢေႃႈ။ ႁႂ်ႈပဵၼ်လွင်ႈဢၼ်မၼ်ႈတွင်းဝႆႉ တႃႇယုၵ်ႉယွင်ႈၼမ်ႉၸႂ်ၸၢႆးလူင်လႄႈ ၵႂၢမ်းႁၵ်ႉၽြႃးပဵၼ်ၸဝ်ႈၼၼ်ႉဢေႃႈ။ သူဢဝ်လႅဝ်းဢၢႆႈလူင်မႃးလူး။ ၶီႈတူၺ်းလႄႈ ၵဝ်ၵဵပ်းလႆႈလႅဝ်းၼႆႉ တီႈၼႂ်းထိူၼ်ႇဢေႃႈ ဢဝ်ပၼ်မႄႈမႂ်းၼႃႇ။ ၶႃႈၶႂ်ႈၸွမ်းပႃႈလင်ၸွႆႈသူ မိူၼ်ပီႈဢၢႆႈၶႃႈၸၢႆးလူင်ဢေႃႈ။ ဢိူဝ်ႈ လီဢေႃႈ။ မႃး ႁဝ်းယွၼ်းသူးၸွမ်းၵၼ်။ ႁႂ်ႈၸဝ်ႈယေႇသုပဵၼ်ၽူႈၸႅတ်ႈၶျွတ်ႈလႄႈ ၽူႈဢွၼ်ႁူဝ်ႁဝ်း။ ဝၼ်းၼႆႉ တေယွၼ်းသူးပၼ်တႃႇမႄႈ။ ဢဝ်ၶႃႈ တေမိူဝ်းၵႂႃႇယဝ်ႉၶႃႈ။ ဢိူဝ်ႈ ၵႂႃႇလီမႃးလီ လွတ်ႈၽေးလွတ်ႈလၢၼ်ၼႃႈ။ ၶိင်ႇၶၢဝ်းၶၢဝ်းယၢမ်းဝၼ်းဢၼ်ႁဝ်း ယဵပ်ႇယဵၼ်သဝ်းၼႂ်းလေႃးၵႃႉၼႆႉ ဢမ်ႇႁိုင်ၶၢဝ်းယၢမ်းၵဵပ်းၼိုင်ႈၵူၺ်း ယႃႇႁႂ်ႈမိူဝ်ႈဝၼ်းမီးၶၼ်သူ ယႃႇဢဝ်တင်းၸင်းသိမ်းသိူင်ႇဝႆႉ ယႃႇႁႂ်ႈတင်းႁၢႆသဝ်းၼႂ်းၸႂ်။ ဢၢႆႈယီႈမူၼ်း ၵႂႃႇလႂ်မႃးဢၢႆႈ။ မႃး မႃး ဢၢႆႈ ၵိၼ်လႄႈဢၢႆႈ။ ၵိၼ်လႃႈ ၵဝ်မီးတၢင်းၵႂႃႇဝႆႉသေပွၵ်ႈမႃး ၵႆႉမႃးလၢတ်ႈၼႄသူၵႃႈ။ ဢေႈ မႄႈၼႆႉပိူင်ႈၵႄႈလႃႈဢၢႆႈ၊ မႄႈပဵၼ်သင်မႃးၼႄႇ။ ၶိင်ႇၶႃႈၶဝ်ယႃႇမေႃသၢၵ်ႈလိပ်း ယႃႇႁႂ်ႈတင်းၸင်းယႃႇပၢၼ်ႁဝ်း ႁၵ်ႉၵူၼ်းၵေႃႉဢၼ်ၸင်းမႂ်းလႄႈ ပွႆႇဝၢင်းၶႂၢင်းၵေႃႉဢၼ်ပေႃႉမႂ်းလႄႈ ၼႆႉပဵၼ်ၵႂၢမ်းဢၼ်ၽြႃးသွၼ် ယႃႇလိုမ်း ယႃႇလိုမ်း။ ယႃႇလိုမ်း။ ၽြႃးပဵၼ်ၸဝ်ႈၶႃႈ ႁႂ်ႈမႄႈၶႃႈယူႇလီသေၵမ်း။ ဢၢႆႈယီႈမူၼ်း။ ဢေႃႈ ၶႃႈလႆႈၵႂႃႇႁိုင်ၼႃႇ။ ပီႈၸွမ်းၼႃႇ ၼွင်ႉႁဝ်းထႅဝ်ၶိုၼ်ႈမႃးလီလီၼႆႉ။ ဢေႃႈ ၶႂ်ႈႁၼ်မႄႈႁဝ်းၼႃႇ။ ၵႂႃႇတူၺ်းလႄႈ မႄႈႁဝ်းၼွၼ်းယူႇၼႂ်းႁွင်ႈၼႆႉ။ မႄႈ။ ၶႃႈၸွမ်းၼႃႇ လႆႈႁၼ်မႄႈယူႇလီမႃး။ လုၵ်ႈၸၢႆး မႄႈႁူႉႁိုဝ် ဝႃႈလုၵ်ႈၸၢႆးတေပွၵ်ႈမႃးၶိုၼ်း။ ၶၢဝ်ႇမိူင်းႁဝ်းပဵၼ်ၸိူင်ႉႁိုဝ်ၽွင်ႈဢႃႈလုၵ်ႈ။ ဢေႃႈ ၶႃႈတေလၢတ်ႈၼႄမႄႈႁဝ်းလႄႈ ပီႈၼၢင်းႁဝ်း။ ယၢပ်ႇၶၢၼ်ၸႂ်ၵေႃႈ ဢမ်ႇၶၢင်းပွင်၊ ၸဵပ်းသႅပ်ႇသေၵေႃႈ ဢမ်ႇတွပ်ႇၶိုၼ်းသင် ယိူၼ်ႉသေဢူတ်းၶၢမ်ႇ။ ၵႂၢမ်းၵူဝ်လႄႈ ၵႂၢမ်းတၢႆ ဢမ်ႇမီးဢႃႇၼႃႇၼႂ်းႁဝ်း။ ၵႂၢမ်းဢၼ်မိူၼ်ၶဵမ်ပၵ်းသႂ်ႇဢူၵ်းၼၼ်ႉ တူၵ်းသႂ်ႇႁူဝ်ၸႂ်ၵေႃႈ ဢမ်ႇၶိုၼ်းလၢတ်ႈယိူၼ်ႉသေ။ ဢၼ်မၼ်းၶိုၼ်းတႅၼ်းတွပ်ႇသေပၼ်ၼၼ်ႉ ပဵၼ်တၢင်းႁၵ်ႉမဵတ်ႉတႃႇဢၼ်လီယၢမ်း။ မိူဝ်ႈပူၼ်ႉမႃးလၢႆဝၼ်းၼၼ်ႉ မႄႈၼွၼ်းၽၼ်ႁၼ်မီးၵူၼ်းၵေႃႉၼိုင်ႈ ဢုမ်ႈဢၢႆႈလူင်ဝႆႉဢိူဝ်ႈ။ မႄႈဢမ်ႇႁူႉၸၵ်းၵူၼ်းၵေႃႉၼၼ်ႉ ၵူၺ်းၵႃႈမႄႈႁူႉဝႃႈ မိုဝ်းဢၼ်ဢုမ်ႈဢၢႆႈလူင်ဝႆႉၼၼ်ႉ ယိင်ႈယႂ်ႇၼႃႇ။ တေႃႈလဵဝ်ၼႆႉ မႄႈယုမ်ႇဝႃႈ ၵေႃႉၼၼ်ႉပဵၼ်ၸဝ်ႈယေႇသုယဝ်ႉ။ မႄႈၶႂ်ႈယွမ်းႁပ်ႉဢဝ် ၸဝ်ႈယေႇသုပဵၼ်ၽူႈၸွႆႈလွတ်ႈ ပဵၼ်ၽူႈဢွၼ်ႁူဝ် ၵူႈၶိင်ႇၵူႈယၢမ်းဢိူဝ်ႈ လုၵ်ႈၸၢႆး။ ၼၢင်းၵေႃႈမိူၼ်ၵၼ်။ ဢေႃႈ လီၼႃႇၶႃႈ။ ပေႃးၼၼ် ႁဝ်းမႃးယွၼ်းသူးၸွမ်းၵၼ်။ ပေႃးယဝ်ႉၼႆ ၶႃႈတေယွၼ်းသူးပၼ်ပုၼ်ႈတႃႇမႄႈ တေလႆႈႁၢႆလီလီၼၼ်ႉဢေႃႈ။ ဢူဝ်ႈ မႄႈယူႇလီယဝ်ႉ။ ၸူမ်းသိူဝ်းထိုင်ၽြႃးပဵၼ်ၸဝ်ႈ ယွင်ႈယေႃးၸဝ်ႈယေႇသုဢေႃႈ။ မၼ်းၶိုၼ်းတႅၼ်းတွပ်ႇသေပၼ်ၼၼ်ႉ ပဵၼ်တၢင်းႁၵ်ႉမႅတ်ႉတႃႇဢၼ်လီယဝ်ႉ။